မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 21 လိူၼ်ထီႉ 2 ပီ 2024။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ပၢင်ၶႄႉၶဵင်ႇမၢၵ်ႇၼင် ၼႂ်းယူးရူပ်ႉ ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႈတွၼ်ႈ 16 ၸုမ်း ပွႆးၸႅၼ်ႇထီႉ 1 လူင်းၶႄႉၶဵင်ႇၵၼ် ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢိၼ်ႇတႃႇမီႇလၢၼ်ႇၼၼ်ႉၵေႃႈ လႆႈဢဝ်ပေႉ ဢႅတ်ႉတလႅတ်ႉတီႇၵူဝ်ႇ မႅတ်ႉတရိတ်ႉၵႂႃႇ 1-0 လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် PSV လႄႈတင်း တွတ်ႉမုၼ်ႉ ၼႆၶႃႈၼေႃႈ ၵေႃႈလႆႈတဝ်ႈၵၼ်ၵႂႃႇ 1-1 ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢႃႇဝႃႇရူဝ်ႇ မူဝ်ႇရႃႇတႃႇ ထႅဝ်ၼႃႈၶွင် ဢႅတ်ႉတလႅတ်ႉတီႇၵူဝ်ႇ မႅတ်ႉတရိတ်ႉ ၼႆၶႃႈၼေႃႈ တေသၢင်ႈၵႂႃႇယဝ်ႉ ႁႃႈၵူဝ်း။ လႄႈ ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေမီးထႅင်ႈသွင်ၵူႈ တေလူင်းၶႄႉၶဵင်ႇၵၼ် ၼႆၶႃႈၼေႃႈ။ ၼၼ်ႉၵေႃႈပဵၼ် FC ပေႃႇတူဝ်ႇ ၵေႃႈတေၺႃးၵၼ်တင်း ဢႃႇသႄႇၼႄႇ၊ ၼႃႇပူဝ်ႇလီႇ ၵေႃႈတေၺႃးၵၼ်တင်း ပႃႇသေႇလူဝ်ႇၼႃႇ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ဢင်းၵိတ်ႉ ပရီးမီးယႃးလိၵ်ႉ ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးယူႇၼိုင်ႈၵူႈ ၼၼ်ႉၵေႃႈပဵၼ် မႅၼ်းၶျႅတ်ႉသတႃႇသီးတီး ၵေႃႈလႆႈဢဝ်ပေႉ ပရႅၼ်ႉၾွတ်ႉၵႂႃႇ 1-0။ လူၺ်ႈပွႆးၼႆႉၵေႃႈ မႅၼ်းသီးတီး လႆႈၼိုင်ႈၵူဝ်း တီႈ ဢိူဝ်ႇလိင်း ႁႃႇလႅၼ်ႇ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ ဝၢႆးသေ မႅၼ်းသီးတီး ဢဝ်ပေႉမႃးၼိုင်ႈပွႆးၵေႃႈ ၶိုၼ်ႈမႃးယူႇပဵၼ်ထီႉသွင် မီးယူႇ 56 မၢႆလႄႈ ႁၢင်ႇၵၼ်တင်း လီႇဝႃႇပူး တီႈယူႇထီႉၼိုင်ႈၼၼ်ႉ ၵိုတ်းယူႇၼိုင်ႈမၢႆၵူၺ်းယဝ်ႉ ၼႆၶႃႈၼေႃႈ။ သူၼ်ႇမိူၼ်ၸိူင်ႉၼင်ႇ ပရႅၼ်ႉၾွတ်ႉၼၼ်ႉၵေႃႈ ယူႇထီႉ 14 မီးယူႇ 25 မၢႆ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလႅၼ်ႇ ထႅဝ်ၼႃႈၶွင် မႅၼ်းသီးတီး ၼႆၶႃႈၼေႃႈ တေသၢင်ႈၵႂႃႇယဝ်ႉ 17 ၵူဝ်း။ လႄႈ ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေမီးထႅင်ႈၼိုင်ႈၵူႈ ၼႆၶႃႈၼေႃႈ။ ၼၼ်ႉၵေႃႈပဵၼ် လီႇဝႃႇပူး ၵေႃႈတေၺႃးၵၼ်တင်း လူႇတၼ်ႇ ၼႆၶႃႈၼေႃႈ ၵေႃႈပဵၼ်ပွႆးၸႅၼ်ႇထီႉ 26 ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁႂ်ႈလႆႈႁူႉၵႂႃႇၸွမ်းၵၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ်တင်း ၶွင်ႇယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈ ၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။